မႂ်ႇသုင် ပီႈၼွင်ႉတႆး ၽႅၼ်ႇလိၼ်ယႂ်ႇၶႃႈ၊ မႃးႁူပ်ႉၺႃးၵၼ် ထႅင်ႈဝၼ်းၼိုင်ႈ။ မိူဝ်ႈၼႆႉ ဝၼ်းထီႉ 14 လိူၼ်ထူၼ်ႈ 10 2020 ၶႃႈ၊ ပီတႆးၶႃႈၵေႃႈ 2114 ၼီႈ၊ ပိူဝ်ႈၼႂ်းဝၼ်းပုတ်ႉၼႆႉၼေႃႈ ၶၢဝ်းယၢမ်း 7 မူင်း ၼႂ်းမိူင်းၸိုင်ႈထႆးၶႃႈ၊ 7 မူင်းၵၢင်ၼႂ်ၸဝ်ႉၼႃႇၼေႃႈ။ ဢေႃႈၶႃႈ ၵေႃႈမႃးႁူပ်ႉၺႃးၵၼ် တႃႇၶႃႈၸၢႆးၼုမ်ႇ ထႅင်ႈပွၵ်ႈၼိုင်ႈ။ ဢေႃႈၶႃႈ ဝၼ်းမိူဝ်ႈၼႆႉၵေႃႈ ၶႃႈၸၢႆးၼုမ်ႇ တေမီး သၢမ်ႁူဝ်ၶေႃႈၶၢဝ်ႇ မႃးၼႄပီႈၼွင်ႉ ၽူႈပၼ်ႁႅင်းႁဝ်းၶႃႈ ၵႂႃႇၸွမ်းၵၼ်ထႅင်ႈၶႃႈ။ ႁူဝ်ၶေႃႈၶၢဝ်ႇထီႉၼိုင်ႈ ၽူႈမီးၼမ်ႉၸႂ် ၸွႆႈထႅမ်ငိုၼ်းတွင်း ၶွင်ၵိၼ်ယမ်ႉ ၵေႃႉသိုၵ်းၵေႃႉႁၢၼ် RCSS။ ႁူဝ်ၶေႃႈၶၢဝ်ႇထီႉသွင် ၽူႈတႅၼ်းၽွင်းၵျွၵ်ႉမႄး တုၵ်းယွၼ်းလူင်ပွင်ၸိုင်ႈမိူင်းတႆး သူၼ်းဢီးၸွမ်ၸိုင်ႈ သင်ႇၵိုတ်းပၢင်တိုၵ်း တီႈဢၼ်ပဵၼ်ယူႇၼႂ်းၸႄႈဝဵင်းၵျွၵ်ႉမႄး ယၢမ်းလဵဝ်ၶႃႈ။ ႁူဝ်ၶေႃႈၶၢဝ်ႇထီႉသၢမ် ၶၢဝ်ႇလွင်ႈတူင်ႉၼိုင်သိုၵ်းမၢၼ်ႈ ဝႃႈၼႆၶႃႈ။ ဢေႃႈၶႃႈ ၵေႃႈ ဢၼ်တၢင်းသုတ်း သူင်ႇပီႈၼွင်ႉတႆးၶႃႈ ၶဝ်ႈမႃးတူၺ်း ၶျွင်ႈယူႇထုပ်ႉၶႃႈ ၸၢႆးၼုမ်ႇ သင်ဝႃႈထုၵ်ႇၸႂ်ၼႆၵေႃႈ ၵူတ်းတိတ်းတၢမ်းဝႆႉပၼ်ၶႃႈ၊ ယဝ်ႉၵေႃႈ ၵူတ်းပၼ် တီႈႁိင်ႇထႅင်ႈၵမ်းၼိုင်ႈ ပီႈၼွင်ႉတႆးၶႃႈ တေလႆႈႁၼ်ၶၢဝ်ႇ ဢွၼ်တၢင်းပိူၼ်ႈ ယဝ်ႉၵေႃႈ ဢွၼ်တၢင်းသုတ်း မိူဝ်ႈလၢႆးၵၢၼ် ၽူတ်ႉတၢင်ႇၶၢဝ်ႇၶႃႈ။ ဢေႃႈၶႃႈ ၵေႃႈယိၼ်းၸူမ်းၶွပ်ႈၸႂ်ထိုင် ပီႈၼွင်ႉတႆးၶႃႈ တီႈဢၼ်ၶဝ်ႈမႃး ၵူတ်းလၢႆႉ ၵူတ်းသျႄး ယဝ်ႉၵေႃႈ ၵူတ်းတိတ်းတၢမ်းပၼ် ၶျွင်ႈယူႇထုပ်ႉၶႃႈ ၸၢႆးၼုမ်ႇယူႇ ၵူႈၵေႃႉၵူႈၵူၼ်းၶႃႈ။ ဢေႃႈၶႃႈ ႁဝ်းၶႃႈမႃးတူၺ်း ႁူဝ်ၶေႃႈၶၢဝ်ႇထီႉၼိုင်ႈ ဢွၼ်တၢင်းသုတ်းၶႃႈ။ ၽူႈမီးၼမ်ႉၸႂ် ၸွႆႈငိုၼ်းတွင်းလႄႈ ၶွင်ၵိၼ်ယမ်ႉ တီႈၵေႃႉသိုၵ်းၵေႃႉႁၢၼ် တပ်ႉသိုၵ်းၸိုင်ႈတႆး RCSS ဢၼ်မီးၼႂ်းၼႃႈသိုၵ်း ၼင်ႇႁိုဝ်ႁႂ်ႈပေႃးပဵၼ်ႁႅင်းၸႂ်လႄႈ လွင်ႈၵမ်ႉၸွႆႈထႅမ် တီႈၵေႃႉသိုၵ်းၵေႃႉႁၢၼ်ၼႆသေ ၽူႈမီးၼမ်ႉၸႂ် ၸေႇတၼႃႇ ၼႂ်းၸႄႈဝဵင်းသီႇပေႃႉ၊ ဝဵင်းသႅၼ်ဝီ ဢိၵ်ႇဝဵင်းမူႇၸေႊ ဢဝ်ငိုၼ်းတွင်း ႁူမ်ႈပႃးတင်းၶွင်ၵိၼ်ယမ်ႉ ထႅင်ႈတင်းၼမ် မႃးၸွႆႈထႅမ်ပၼ်ၵေႃႉသိုၵ်း တပ်ႉသိုၵ်းၸိုင်ႈတႆး RCSS ဢၼ်မီးၼႂ်းၼႃႈသိုၵ်းၸိုင်ႈတႆးပွတ်းႁွင်ႇ ဝႃႈၼႆ။ မိူဝ်ႈဝၼ်းထီႉ 11 လိူၼ်ထူၼ်ႈ 10 2020 ၶႃႈ၊ လိူၼ် 10 လွင်ႈ 10 ၶမ်ႈ ပီတႆး 2114 ၼီႈ ၽူႈမီးၼမ်ႉၸႂ် ၸေႇတၼႃႇ ဝဵင်းမူႇၸေႊ ဢဝ်ၶဝ်ႈသၢၼ် 25 ထူင်၊ ၵိူဝ် 25 ထူင်၊ ပွင်ဝၢၼ် 25 ထူင်၊ ၽၵ်းမီႇလႅင် ၼိုင်ႈထူင် မႆႉထူၶဵဝ် ႁႃႈၵၢပ်ႈ၊ ယႃႈသီၶဵဝ် ႁႃႈၵၢပ်ႈ၊ ၼမ်ႉမၼ်းၵိၼ် ႁႃႈပုင်း၊ ၼမ်ႉမၼ်းၵိၼ်တဝ်ႈဢွၼ်ႇ 14 တဝ်ႈ၊ ၶဝ်ႈသွႆးမႃးမႃႇ ၸဵတ်းၽႃႇ ဢိၵ်ႇတင်းၶွင်ၵိၼ်ယမ်ႉတင်းၼမ် တူၵ်းမႅၼ်ႈသၢင်ႈငိုၼ်းမၢၼ်ႈ 1,100,000 ပျႃး ၸွႆႈထႅမ်ပၼ်တီႈၵေႃႉသိုၵ်း တပ်ႉသိုၵ်းၸိုင်ႈတႆး RCSS/SSA ဢၼ်မီးၼႃႈသိုၵ်းၸိုင်ႈတႆးပွတ်းႁွင်ႇ ပိူဝ်ႈတႃႇႁႂ်ႈပဵၼ်ႁႅင်းၸႂ် လႄႈ ၵမ်ႉၸွႆႈထႅမ် တီႈၵေႃႉသိုၵ်းၵေႃႉႁၢၼ်ၼႆယဝ်ႉ ဝႃႈၼႆ။ မိူဝ်ႈဝၼ်းထီႉ 7 လိူၼ်ထူၼ်ႈ 10 2020 ပူၼ်ႉမႃးၼၼ်ႉၵေႃႈ လိူၼ် 10 လွင်ႈ 6 ၶမ်ႈ ပီတႆး 2114 ၼီႈ ၽူႈမီးၼမ်ႉၸႂ် ၸေႇတၼႃႇ ၼႂ်းၸႄႈဝဵင်းမူႇၸေႊ ၵူၺ်းၼင်ႇၵဝ်ႇ ဢဝ်ၶွင်ၵိၼ်ယမ်ႉတင်းၼမ် တူၵ်းမႅၼ်ႈယူႇသၢင်ႈငိုၼ်းမၢၼ်ႈ 450,000 ၸွႆႈထႅမ်ပၼ်တီႈၵေႃႉသိုၵ်း တပ်ႉသိုၵ်းၸိုင်ႈတႆး RCSS/SSA ဢၼ်မီးၼႂ်းၼႃႈသိုၵ်းၸိုင်ႈတႆးပွတ်းႁွင်ႇ မိူၼ်ၵၼ် ဝႃႈၼႆ။ မိူဝ်ႈဝၼ်းထီႉ 6 လိူၼ်ထူၼ်ႈ 10 2020 လိူၼ် 10 လွင်ႈ 5 ၶမ်ႈ ပီတႆး 2114 ၼီႈ ပူၼ်ႉမႃးၼၼ်ႉၵေႃႈ ၽူႈမီးၼမ်ႉၸႂ် ဢၼ်ဢမ်ႇၶႂ်ႈဢွၵ်ႇၸိုဝ်ႈ ၼႂ်းၸႄႈဝဵင်းသီႇပေႃႉ ဢဝ်ငိုၼ်းမၢၼ်ႈ 1 လၢၼ်ႉ ဝႃႈ 1 လၢၼ်ႉပျႃးၼႆၼေႃႈ၊ ၽူႈမီးၼမ်ႉၸႂ် ၸေႇတၼႃႇ ၼႂ်းၸႄႈဝဵင်းသႅၼ်ဝီ 100,000 ပျႃး လႄႈ ၽူႈမီးၼမ်ႉၸႂ် ၸေႇတၼႃႇ ၼႂ်းၸႄႈဝဵင်းမူႇၸေႊ လၢႆလၢႆၵေႃႉ ႁူမ်ႈၵၼ် ၸွႆႈထႅမ်ငိုၼ်းထႅင်ႈ 600,000 ပျႃး ၸွႆႈထႅမ်ပၼ်တီႈၵေႃႉသိုၵ်း တပ်ႉသိုၵ်းၸိုင်ႈတႆး RCSS ဢၼ်မီးၼႂ်းၼႃႈသိုၵ်းၸိုင်ႈတႆးပွတ်းႁွင်ႇ ပိူဝ်ႈတႃႇႁႂ်ႈပဵၼ် ၵမ်ႉၸွႆႈထႅမ် တႃႇသိုဝ်ႉ သိူဝ်ႈၶူဝ်းလႄႈ ၶွင်ၸႂ်ႉတိုဝ်း ၼႂ်းၼႃႈသိုၵ်းၼႆယဝ်ႉ။ ယူႇတီႈၽူႈမီးပုၼ်ႈၽွၼ်း RCSS ၵေႃႈ တၢင်တူဝ် ၵေႃႉသိုၵ်းၵေႃႉႁၢၼ် တင်းသဵင်ႈသေ ယိၼ်းၸူမ်းၶွပ်ႈၸႂ်ထိုင် တီႈၽူႈမီးၼမ်ႉၸႂ် ၸေႇတၼႃႇ ၽိူၵ်ႇၸိုၼ်ႈၶၢဝ်သႂ် ၵူႈၵေႃႉယူႇယဝ်ႉ ဝႃႈၼႆၼႆႉၼေႃႈၶႃႈ။ ဢၼ်ၼႆႉၵေႃႈ ပဵၼ်ၶၢဝ်ႇလီၼႆႉၼေႃႈ တွၼ်ႈတႃႇ တပ်ႉသိုၵ်းၸိုင်ႈတႆးၶႃႈၼႆႉၼေႃႈ။ ၵေႃႈ ၽူႈမီးၼမ်ႉၸႂ် ၸေႇတၼႃႇ ဝႃႈတေပဵၼ် ၼွင်ႉတႆးၶႃႈ ဝဵင်းမူႇၸေႊ ဝဵင်းသီႇပေႃႉ ဝဵင်းသႅၼ်ဝီ ၸႃႉၵႂႃႇၸိူဝ်းၼႆႉၼႆႉၼေႃႈ ဢဝ်ငိုၼ်းမၢၼ်ႈ တင်းၼမ်ႁႃႉ မႃးၸွႆႈထႅမ်ပၼ် တီႈ တပ်ႉသိုၵ်းၸိုင်ႈတႆးႁဝ်းၶႃႈ RCSS ၼႆႉၼေႃႈ ဢၼ်တူၵ်းပုၼ်ႈၽွၼ်း ၼႃႈတီႈယူႇဝႆႉၼႂ်းမိူင်းၸိုင်ႈတႆးပွတ်းႁွင်ႇ ႁႂ်ႈပေႃးတိုၵ်းလိုပ်ႈၽူႈၶဵၼ် ဢွၵ်ႇၵႂႃႇၼႂ်းမိူင်းသၼ်လွႆၸိုင်ႈတႆးႁဝ်းၶႃႈ ဝႃႈၸိူင်ႉၼႆၼႆႉၼေႃႈ။ ဢေႃႈၶႃႈ ဢေႃႈၶႃႈ သိုပ်ႇၼႄမႃးတူၺ်းႁူဝ်ၶေႃႈၶၢဝ်ႇထီႉသွင်ၶႃႈ။ ၽူႈတႅၼ်းၽွင်းဝဵင်းၵျွၵ်ႉမႄး တုၵ်းယွၼ်းလူင်ပွင်ၸိုင်ႈမိူင်းတႆး သူၼ်းဢီးၸွမ်ၸိုင်ႈ သင်ႇၵိုတ်းပၢင်တိုၵ်း ဝႃႈၼႆ။ သိုၵ်းလူင်ပွင်ၸိုင်ႈမၢၼ်ႈ ဢၼ်ႁႅၼ်းသိုၵ်းလေႃႇတိုၵ်း တပ်ႉသိုၵ်းၸိုင်ႈတႆး RCSS ၼႂ်းၸႄႈဝဵင်းၵျွၵ်ႉမႄး ၵူၼ်းမိူင်းၼပ်ႉႁဵင်လႆႈပၢႆႈ ၽၢတ်ႇယၢၼ်ႁိူၼ်းယေး တီႈယူႇလႄႈ ၽူႈတႅၼ်းၼႂ်းၸႄႈဝဵင်းၵျွၵ်ႉမႄး ႁူမ်ႈၵၼ်တႅမ်ႈလိၵ်ႈထိုင်လူင်ပွင်ၸိုင်ႈမိူင်းတႆး ႁႂ်ႈသူၼ်းဢီးၸွမ်ၸိုင်ႈ သင်ႇၵိုတ်းပၢင်တိုၵ်းပၼ် ဝႃႈၼႆ။ ႁူဝ်လိူၼ်ဢွၵ်ႇထူဝ်ႇပႃႇ 2020 ၼႆႉမႃး သိုၵ်းမၢၼ်ႈ သိုၵ်းလူင်ပွင်ၸိုင်ႈမၢၼ်ႈ ႁႅၼ်းသိုၵ်းလေႃႇတိုၵ်း ၶွင်ႇသီႇဢဝ်ၶိုၼ်းၸိုင်ႈတႆး တပ်ႉသိုၵ်းၸိုင်ႈတႆး RCSS SSA တင်းၽၢႆႇၸၢၼ်းဝဵင်းၵျွၵ်ႉမႄး သွင်ၽၢႆႇလႆႈပဵၼ်ပၢင်တိုၵ်းၵၼ်ႁၢဝ်ႈႁႅင်း။ ၵူၼ်းမိူင်းလၢႆဢိူင်ႇ ၼပ်ႉႁူဝ်သိပ်းဝၢၼ်ႈ လႆႈပၢႆႈယၢၼ်ႁိူၼ်းယေးတီႈယူႇ ၸမ်ပၢင်လိူၵ်ႈတင်ႈမႃးလႄႈ တႃႇႁႂ်ႈၵူၼ်းမိူင်းလႆႈယူႇၵတ်းယဵၼ် ဢမ်ႇသုမ်းသုၼ်ႇလႆႈလိူၵ်ႈတင်ႈၼၼ်ႉ ၽူႈတႅၼ်းသၽႃးၸိူဝ်ႉၸၢတ်ႈၵူၼ်းမိူင်း ၸႄႈမိူင်းၶဝ် ႁူမ်ႈၵၼ်တႅမ်ႈလိၵ်ႈ ထိုင်လူင်ပွင်ၸိုင်ႈမိူင်းတႆး ႁႂ်ႈႁပ်ႉပုၼ်ႈၽွၼ်း ၸွႆႈပွင် ႁႂ်ႈသွင်ၽၢႆႇၵိုတ်းပၢင်တိုၵ်းတေႃႇၵၼ်။ ၸၢႆးထုၼ်းလိၼ်း ၽူႈတႅၼ်းသၽႃးၸႄႈမိူင်း ၶဵတ်ႇလိူၵ်ႈတင်ႈမၢႆ 1 လၢတ်ႈဝႃႈ ယူႇတီႈတႅၼ်းၽွင်းႁဝ်းၶႃႈ တီႈၵျွၵ်ႉမႄး ႁူမ်ႈၵၼ်တႅမ်ႈလိၵ်ႈဢီးသူၼ်းထိုင်လူင်ပွင်ၸိုင်ႈမိူင်းတႆး ပၢင်တိုၵ်းပဵၼ်ထၢၼ်ႇၼႆႉ ႁဵတ်းသင်ၶဝ်သမ်ႉ ယူႇယဵၼ်ယဵၼ်ဝႆႉ ယူႇယဵၼ်သီႇသီႇဝႆႉၸိူင်ႉၼႆ ဢီးသူၼ်းႁႂ်ႈၶဝ်ႁဵတ်းၵၢၼ်ပၼ် ၵဵဝ်ႇလွင်ႈၵူၼ်းပၢႆႈၽေးၶႃႈဢေႃႈ။ ပိူင်လူင်တႄႉ လွင်ႈၵိုတ်းပၢင်တိုၵ်းၼႆႉ လူင်ပွင်ၸိုင်ႈမိူင်းတႆး ဢမ်ႇႁဵတ်းလႆႈၵေႃႈ ႁႂ်ႈၶဝ်ဢီးသူၼ်းထိုင် ၸွမ်ၸိုင်ႈၶႃႈဢေႃႈ ၼင်ႇၼႆ။ ၼႂ်းၶၢဝ်းတၢင်း 2 ဝၼ်းမႃးၼႆႉ ပၢင်တိုၵ်းယဵၼ်လူင်းၵႂႃႇ ၵမ်ႈၽွင်ႈသေတႃႉ သိုၵ်းလူင်ပွင်ၸိုင်ႈမၢၼ်ႈ တိုၵ်ႉထႅမ်ႁႅင်းသိုၵ်း တိုၵ်ႉတူင်ႉၼိုင်ၵႂႃႇမႃးယူႇလႄႈ ပၢင်တိုၵ်းၸၢင်ႈၵိူတ်ႇၶိုၼ်ႈ ၵူႈၶၢဝ်းယၢမ်း။ ၵူၼ်းမိူင်းၸိူဝ်းပၢႆႈၽေးသိုၵ်းၵေႃႈ တိုၵ်ႉလႆႈမႆႈၸႂ် ၵူဝ်ဢမ်ႇၸၢင်ႈပွၵ်ႈၶိုၼ်းႁိူၼ်း ပၢတ်ႇၶဝ်ႈ သႂ်ႇယွင်သႂ်ႇယေး ဝႃႈၼႆ။ ၵူၼ်းပၢႆႈၽေးသိုၵ်းလၢတ်ႈဝႃႈ ၶၢဝ်းၼႆႉ လူဝ်ႇပၢတ်ႇၶဝ်ႈ ႁႆႈၶဝ်ႈၼႃး လူဝ်ႇႁဵတ်းၵၢၼ်ၶႃႈဢေႃႈ။ သမ်ႉဝႃႈ လူင်းလၢႆးမိုဝ်း NCA ၵၼ်ယဝ်ႉဝႃႈ ႁဝ်းၶႃႈတႄႉ ဢမ်ႇပွင်ႇၸႂ်ၶႃႈ။ ၶႂ်ႈမိူဝ်းႁိူၼ်းၼႃႇယဝ်ႉ။ ပၢင်လိူၵ်ႈတင်ႈ ဢၼ်ဝႃႈၼၼ်ႉတႄႉ ၶႂ်ႈပဵၼ်သင်ပဵၼ်ၶႃႈလႃႇ။ လူဝ်ႇႁႂ်ႈလႆႈယူႇၵတ်းယဵၼ် ယႃႇမႃးယိုဝ်းၵၼ် ႁိမ်းဝၢၼ်ႈႁဝ်းၶႃႈၵေႃႈ ပေႃးယဝ်ႉဝႃႈ ဝႃႈၼႆ။ ၵဵဝ်ႇၵပ်းပၢင်တိုၵ်း ၸႄႈဝဵင်းၵျွၵ်ႉမႄးၼႆႉ သိုၵ်းလူင်ပွင်ၸိုင်ႈမၢၼ်ႈ လူင်ပွင်ၸိုင်ႈမိူင်းတႆးတႄႉ ဢမ်ႇပႆႇႁၼ် တူၵ်းလၢတ်ႈသင်သေၶေႃႈ ၵဵဝ်ႇၵပ်းပၢင်တိုၵ်းသေ ၽူႈတႅၼ်းသၽႃး ဝဵင်းမိူင်းၵိုင် ယၢမ်ႈလၢတ်ႈၼႂ်းသၽႃး ၽၢႆႇလူင်ပွင်ၸိုင်ႈမိူင်းတႆး တွပ်ႇလၢတ်ႈဝႃႈ ဢမ်ႇၸၢင်ႈၶိုင်သင် မီးၼေႇပျီႇတေႃႇ သဵင်ႈသဵင်ႈ ဝႃႈၼႆ။ ၵူၺ်းၵႃႈ မိူဝ်ႈပီ 2017 ပူၼ်ႉမႃးၼၼ်ႉ သၽႃးမိူင်းတႆး ယၢမ်ႈတႅပ်းတတ်း ၽူႈတႅၼ်း ၽၢႆႇသၢၼ်ၶတ်း မၢႆၸုမ်းဢူၺ်းလီ ပွတ်းႁွင်ႇသၢမ်ၸုမ်း ပဵၼ်ၸုမ်းၵေႃႇၵၢၼ်ႁၢႆႉ ဝႃႈၼႆ။ ဢၼ်ႁူမ်ႈၵၼ် ယိုၼ်ႈလိၵ်ႈတၢင်ႇထိုင် လူင်ပွင်ၸိုင်ႈမိူင်းတႆးၼၼ်ႉတႄႉ မီးၽူႈတႅၼ်းသၽႃး ၸိူဝ်ႉၸၢတ်ႈ ၶဵတ်ႇလိူၵ်ႈတင်ႈမၢႆ 1 မိူင်းတႆး ၸႄႈတွၼ်ႈၵျွၵ်ႉမႄး တင်းမိူင်းမိတ်ႈ ၸၢႆးဢူးၵျေႃႇ ၽူႈတႅၼ်းသၽႃးၵူၼ်းမိူင်း ၸၢႆးထုၼ်းဢွင်ႇ ၽူႈတႅၼ်းသၽႃး ၸႄႈမိူင်း ၶဵတ်ႇလိူၵ်ႈတင်ႈမၢႆ 1 ၸႄႈဝဵင်းၵျွၵ်ႉမႄး၊ ၸၢႆးထုၼ်းဝိၼ်း ၽူႈတႅၼ်းသၽႃး ၶဵတ်ႇလိူၵ်ႈတင်ႈမၢႆ 2 ၸႄႈဝဵင်းၵျွၵ်ႉမႄး၊ ၸၢႆးထုၼ်းၺၢၼ်ႇ ၶဝ်ႈႁူမ်ႈၵၼ် ယိုၼ်ႈၽိုၼ်လိၵ်ႈတၢင်ႇထိုင် လူင်ပွင်ၸိုင်ႈမိူင်းတႆး ၵႂႃႇမိူဝ်ႈဝၼ်းထီႉ 10 လိူၼ်ထူၼ်ႈ 10 2020 ပူၼ်ႉမႃးၼၼ်ႉ ဝႃႈၼႆၶႃႈ။ ဢေႃႈၶႃႈ ဢၼ်ၼႆႉၵေႃႈပဵၼ် ၽူႈတႅၼ်းၽွင်း ပႃႇတီႇတႆးၶႃႈ ဢၼ်ပဵၼ်ပႃႇတီႇႁူဝ်သိူဝ်ၼႆႉၼေႃႈ။ ဢၼ်ၼႆႉၵေႃႈ ပဵၼ်ပႃႇတီႇတႆးၶႃႈ ယဝ်ႉၵေႃႈ ဝူၼ်ႉတႃႇတေၸွႆႈထႅမ် ပေႃႈမႄႈၵူၼ်းမိူင်းႁဝ်းၶႃႈၼႆႉၼေႃႈ ယႃႇႁႂ်ႈလႆႈထူပ်းပၢင်တိုၵ်းၼႆႉၼေႃႈ။ ယဝ်ႉၵေႃႈ ႁႂ်ႈလႆႈပွၵ်ႈမိူဝ်းၶိုၼ်းႁိူၼ်း ဝၢၼ်ႈၵိူတ်ႇမိူင်းၼွၼ်းၸဝ်ႈၵဝ်ႇၼႆႉၼေႃႈ။ ၵွပ်ႈဝႃႈ ၽွင်းယၢမ်းမိူဝ်ႈလဵဝ် ပဵၼ်ၶၢဝ်းပၢတ်ႇၶဝ်ႈႁႆႈ ပၢတ်ႇၶဝ်ႈၼႃးၼႆႉၼေႃႈ။ ၵွပ်ႈၸိူင်ႉၼၼ် သင်ဝႃႈတိုၵ်းဢွၼ်ၵၼ် လႆႈပၢႆႈၽေးပၢင်တိုၵ်းယူႇၸိူင်ႉၼႆၼႆႉၼေႃႈ ၵူၼ်းဝၢၼ်ႈၵူၼ်းမိူင်းၼႆႉၵေႃႈ တေဢမ်ႇၸၢင်ႈႁဵတ်းၵိၼ်ႁႃလဵင်ႉတွင်ႉ ပဵၼ်ဝႆႉၸိူင်ႉၼႆၶႃႈ။ ၽွင်းယၢမ်းမိူဝ်ႈလဵဝ်ၼႆႉၵေႃႈ ပဵၼ်ၶၢဝ်းတိုၵ်ႉႁဵတ်းသူၼ်ႁဵတ်းၼႃးၵၼ်ယူႇၼႆႉၼေႃႈ။ ဢၼ်ၼႆႉၵေႃႈ လူင်ပွင်ၸိုင်ႈမိူင်းတႆး ဢၼ်ၼႆႉၵေႃႈ ၽူႈတႅၼ်းၽွင်း ၼႂ်းၸႄႈဝဵင်းၵျွၵ်ႉမႄးၼႆႉၼေႃႈ ၵေႃႈလၢႆလၢႆၸဝ်ႈ လၢႆလၢႆၵေႃႉ လၢႆလၢႆၵူၼ်းၶႃႈ ဢွၼ်ၵၼ်တႅမ်ႈလိၵ်ႈသူင်ႇထိုင် လူင်ပွင်ၸိုင်ႈမိူင်းတႆး ႁႂ်ႈဢီးသူၼ်း ႁႂ်ႈလူင်ပွင်ၸိုင်ႈမၢၼ်ႈ လႄႈ တပ်ႉသိုၵ်းမၢၼ်ႈၼႆႉၼေႃႈ ၵိုတ်းလိုဝ်ႈပၢင်တိုၵ်း ၼႂ်းၸႄႈဝဵင်းၵျွၵ်ႉမႄးၵႂႃႇၵမ်းလဵဝ်ၼႆႉၼေႃႈ ၼင်ႇႁိုဝ် ပေႃႈမႄႈၵူၼ်းမိူင်း တေလႆႈမိူဝ်းယူႇသၢင်ႈၵိၼ်သဝ်း ႁဵတ်းၵၢၼ်ႁဵတ်းငၢၼ်း ႁႃလဵင်ႉတွင်ႉၵႂႃႇၼႆႉၼေႃႈ။ ယဝ်ႉၵေႃႈ ႁႂ်ႈၵူၼ်းမိူင်းမီးသိတ်ႉမီးသဵင် တႃႇတေတွတ်ႈၶႅပ်းၵၢင်ၸႂ်ပၼ် ၼႂ်းပၢင်လိူၵ်ႈတင်ႈ 2020 ၼႆႉလႆႈၼႆႉၼေႃႈ။ သင်ဝႃႈ ပီႈၼွင်ႉတႆးၶႃႈ တိုၵ်ႉဢွၼ်ၵၼ် ပၢႆႈၽေးပၢင်တိုၵ်းသိုၵ်းသိူဝ်ယူႇၸိူင်ႉၼႆၼႆႉၼေႃႈ ၵေႃႈတေဢမ်ႇၸၢင်ႈ တွတ်ႈၶႅပ်းၵၢင်ၸႂ်ပၼ် ၼႂ်းပၢင်လိူၵ်ႈတင်ႈ 2020 ၼႆႉလႆႈၼႆႉၼေႃႈ။ ၵွပ်ႈၼၼ် ပၢင်လိူၵ်ႈတင်ႈၵေႃႈ ၸမ်မႃးလွႆးလွႆးယဝ်ႉၼႆႉၼေႃႈ လိူၼ်ၼႃႈၼႆႉၵူၺ်းၼႆႉၼေႃႈ ဝၼ်းထီႉ 8 ၼႆႉၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ပဵၼ်ပႃႇတီႇတႆးႁဝ်းၶႃႈၼႆႉၼေႃႈ ၵေႃႈတိုၵ်းသူၼ်းႁႂ်ႈလူင်ပွင်ၸိုင်ႈမိူင်းတႆး သိုပ်ႇလၢတ်ႈၵႂႃႇထႅင်ႈ တီႈလူင်ပွင်ၸိုင်ႈမၢၼ်ႈ လႄႈ တပ်ႉသိုၵ်း တပ်ႉမတေႃႇမၢၼ်ႈၼႆႉၼေႃႈ ႁႂ်ႈၵိုတ်းလိုဝ်ႈပၢင်တိုၵ်း ဢၼ်ပဵၼ်ယူႇတီႈၼႂ်းၸႄႈဝဵင်းၵျွၵ်ႉမႄးယၢမ်းလဵဝ်ၼႆႉၼေႃႈ။ ပဵၵ်ႉသမ်ႉဝႃႈ ပၢင်တိုၵ်းလႆႈယဵၼ်လူင်းၵႂႃႇသေတႃႉၼႆႉၼေႃႈ ၵူၺ်းၵႃႈ သိုၵ်းမၢၼ်ႈဢမ်ႇပႆႇဢွၵ်ႇၵႂႃႇၼွၵ်ႈပိုၼ်ႉတီႈၶႃႈ ပီႈၼွင်ႉတႆးၽႅၼ်ႇလိၼ်ယၢဝ်းၶႃႈ။ သိုၵ်းမၢၼ်ႈၼႆႉၵေႃႈ တိုၵ်ႉမီးဝႆႉၼႂ်းဢွင်ႈတီႈဢၼ်ပဵၼ်ပၢင်တိုၵ်းၼၼ်ႉယူႇၼႆႉၼေႃႈ။ ပၢင်တိုၵ်းၼႆႉၵေႃႈ ၸၢင်ႈတေၵိူတ်ႇၶိုၼ်ႈထႅင်ႈၵေႃႈ ၸၢင်ႈပဵၼ်လႆႈၼႆႉၼေႃႈ။ ၵွပ်ႈဝႃႈ ယၢမ်းလႂ် သိုၵ်းမၢၼ်ႈဢမ်ႇပႆႇထွၼ်သိုၵ်းဢွၵ်ႇ ၼႂ်းပိုၼ်ႉတီႈပၢင်တိုၵ်းၼႆႉၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ၶႂ်ႈပၢင်တိုၵ်းလႆႈယဵၼ်လူင်းၵႂႃႇၼႆႉၼေႃႈ ႁႂ်ႈပီႈၼွင်ႉတႆးၶႃႈ လႆႈပွၵ်ႈၶိုၼ်းႁိူၼ်းၶိုၼ်းယေး သေလႄႈ ႁဵတ်းၵၢၼ်ႁဵတ်းငၢၼ်း ႁႃလဵင်ႉတွင်ႉၵၼ်ၵႂႃႇမိူဝ်းၼႃႈၼႆႉၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ပဵၼ်ၶေႃႈတိုၵ်းသူၼ်းၶွင်ပႃႇတီႇတႆးႁဝ်းၶႃႈၼႆႉၼေႃႈ ၽူႈတႅၼ်းၽွင်းႁဝ်းၶႃႈ ၼႂ်းၸႄႈဝဵင်းၵျွၵ်ႉမႄး လၢႆလၢႆၸဝ်ႈၼႆႉၼေႃႈ ဢွၼ်ၵၼ်တႅမ်ႈလိၵ်ႈသူင်ႇထိုင် ၵႂႃႇတီႈလူင်ပွင်ၸိုင်ႈမိူင်းတႆးၼႆႉၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ပႂ်ႉထွမ်ႇတူၺ်းၼႆႉၼေႃႈ ဝႃႈလူင်ပွင်ၸိုင်ႈမိူင်းတႆး တေၸွႆႈလိူဝ်လႄႈ ၸွႆႈထႅမ်ယူႇၶႃႈၼႆႉၼေႃႈ။ ဢေႃႈၶႃႈ ၵေႃႈမၼ်းပဵၼ်ၸိုဝ်ႈမၼ်းၵူၺ်းၼႆႉ လူင်ပွင်ၸိုင်ႈမိူင်းတႆး ၵူၺ်းၵူၼ်းတီႈဢၼ်ပဵၼ်လူင်ပွင်ၸိုင်ႈဝႆႉယူႇၼၼ်ႉ ပဵၼ်မၢၼ်ႈၼႆႉၼေႃႈ ဢမ်ႇၸႂ်ႈတႆးႁဝ်းၶႃႈၼႆႉၼေႃႈ။ ယဝ်ႉ ပီႈၼွင်ႉတႆးႁဝ်းၶႃႈၵေႃႈ တေဝူၼ်ႉဝႃႈ ႁဵတ်းသင်မီးလူင်ပွင်ၸိုင်ႈမိူင်းတႆးယဝ်ႉ ႁဝ်းသမ်ႉတေလႆႈၵႂႃႇယွၼ်းတီႈလူင်ပွင်ၸိုင်ႈမၢၼ်ႈထႅင်ႈၼႆႉၼေႃႈ။ လူင်ပွင်ၸိုင်ႈမိူင်းတႆးၼႆႉၵေႃႈ မၼ်းဢုပ်ႉပိူင်ႇၼႂ်းမိူင်းသၼ်လွႆၸိုင်ႈတႆးႁဝ်းၶႃႈ ပဵၼ်ၸိူင်ႉၼႆၵူၺ်းၼႆႉၼေႃႈ။ ၵူၺ်းၵူၼ်းဢၼ်တေပဵၼ်လူင်ပွင်ၸိုင်ႈမိူင်းတႆးၼၼ်ႉၵေႃႈ သမ်ႉပဵၼ်မၢၼ်ႈထႅင်ႈၵမ်းၼိုင်ႈ ဢမ်ႇၸႂ်ႈၵူၼ်းတႆးႁဝ်းၶႃႈၼႆႉၼေႃႈ။ ပဵၼ်တူဝ်တႅၼ်းၶွင်လူင်ပွင်ၸိုင်ႈမၢၼ်ႈ လႄႈ တပ်ႉသိုၵ်းမၢၼ်ႈၶဝ်ၵူၺ်းၼႆႉၼေႃႈ တီႈဢၼ်ပဵၼ်လူင်ပွင်ၸိုင်ႈမိူင်းတႆးၼၼ်ႉၼႆႉၼေႃႈ ၵေႃႈယူႇၽၢႆႇတႂ်ႈၵႂၢမ်းသင်ႇလူင်ပွင်ၸိုင်ႈမၢၼ်ႈ လႄႈ တပ်ႉသိုၵ်းမၢၼ်ႈထႅင်ႈၵမ်းၼိုင်ႈၼႆႉၼေႃႈ။ ဢေႃႈၶႃႈ ဢေႃႈၶႃႈ သိုပ်ႇၼႆႉမႃးတူၺ်းႁူဝ်ၶေႃႈၶၢဝ်ႇထီႉသၢမ်ၼႆႉၼေႃႈ လွင်ႈၶၢဝ်ႇတူင်ႉၼိုင်သိုၵ်းမၢၼ်ႈ ၵႂႃႇမႃးၼႂ်းမိူင်းသၼ်လွႆၸိုင်ႈတႆးႁဝ်းၶႃႈ ပွတ်းႁွင်ႇလႄႈပွတ်းၸၢၼ်းၼႆႉၼေႃႈ။ မိူဝ်ႈဝၼ်းထီႉ 13 လိူၼ်ထူၼ်ႈ 10 2020 ပူၼ်ႉမႃးၼၼ်ႉ ၶၢဝ်းယၢမ်းၵၢင်ၼႂ်ၸဝ်ႉ မွၵ်ႈ 8 မူင်းၼႆႉ ၵႃးသိုၵ်းမၢၼ်ႈမွၵ်ႈ 10 လမ်း ဢွၵ်ႇတီႈဝဵင်းလၢႆးၶႃႈသေ သိုပ်ႇမုင်ႈၼႃႈၶိုၼ်ႈမိူဝ်းတၢင်းမိူင်းၵိုင် မီးၵူၼ်းသိုၵ်းၶဝ် ၶီႇတဵမ်ၼႅတ်ႈဝႆႉၵူႈလမ်း ႁႅင်းသိုၵ်းတေဢမ်ႇယွမ်း 200 ပၢႆ ဝႃႈၼႆ။ လမ်းၶႃႈတူၺ်းတႄႉ လႅပ်ႈတေမိူဝ်းထႅမ်ႁႅင်းသိုၵ်းၶဝ်ထႅင်ႈ ၼႂ်းၸိုင်ႈတႆးပွတ်းႁွင်ႇ ဢမ်ႇႁၢင်ႉ လႆႈႁူႉၸွမ်းငဝ်းလၢႆးၶၢဝ်ႇ ၶိုတ်းတၼ်းဝၼ်းမိူဝ်ႈၼႆႉ မီးၼင်ႇၼႆၼႆႉၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ဢိင်ဢဝ်တီႈၶၢဝ်ႇၶွင်ငဝ်းလႅင်းႁုၼ်ႈမႂ်ႇဢေႃႈၶႃႈ တႅမ်ႈတၢင်ႇဝႆႉၼႆႉၼေႃႈ။ ၶၢဝ်ႇသိုၵ်းမၢၼ်ႈ ၵႃး 10 လမ်းၼႆႉၼေႃႈ ယူႇတီႈဝဵင်းလၢႆးၶႃႈသေလႄႈ ထႅမ်ႁႅင်းသိုၵ်းၶိုၼ်ႈမိူဝ်းၵႂႃႇထႅင်ႈတၢင်းဝဵင်းမိူင်းၵိုင်ၶႃႈ။ ဢၼ်ၼႆႉၵေႃႈ ဝူၼ်ႉဝႃႈ ၸၢင်ႈတေၶိုၼ်ႈမိူဝ်းထႅမ်ႁႅင်းသိုၵ်း တၢင်းမိူင်းၸိုင်ႈတႆးပွတ်းႁွင်ႇ ၵေႃႈၸၢင်ႈပဵၼ်လႆႈၼႆႉၼေႃႈ။ ဢၼ်ၼႆႉၵေႃႈ ယႃႇဝႆႉၸႂ် ယႃႇဝႆႉမဝ်မၢင်လႃးလႃးၼႆႉၼေႃႈ။ တပ်ႉသိုၵ်းၸိုင်ႈတႆးႁဝ်းၶႃႈ တီႈဢၼ်ယူႇဝႆႉၼႂ်းၸႄႈဝဵင်းၵျွၵ်ႉမႄးၼႆႉၼေႃႈ ဢၼ်ၼႆႉၵေႃႈ ယႃႇဝႆႉမဝ်မၢင်လႃးလႃးၶႃႈ။ ႁၢင်ႈႁႅၼ်းတူဝ်ဝႆႉ ႁႂ်ႈတူဝ်တၼ်း ၵူႈၶိင်ႇၵူႈယၢမ်းၶႃႈ။ ဢေႃႈၶႃႈ။ ဢေႃႈၶႃႈ တွၼ်ႈတႃႇဝၼ်းမိူဝ်ႈၼႆႉ ၶႃႈၸၢႆးယွတ်ႈၼုမ်ႇ တေယွၼ်းၵိုတ်းလိုဝ်ႈဝႆႉၵွၼ်ႇၶႃႈ။ ၸင်ႇၵွႆႈမႃးႁူပ်ႉမႃးၺႃးၵၼ်ထႅင်ႈဝၼ်းၼႃႈ မႂ်ႇသုင်ၶႃႈ။